မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသႃႇလွႆ ၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထီႉ 5 ပီၵရိတ်ႉ 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 10 မူင်း 52 ၼႃးထီး ၼႂ်းမိူင်းၸိုင်ႈထႆးဢႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢွၼ်ဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လႆႈမီးသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉႁဝ်းၶဝ်ၼႆႉၼေႃႈ။ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၸိူဝ်းမႅင်းၶူဝ်ႊဝိတ်ႉ 2019 ၼႆႉၼေႃႈ။ ႁူဝ်ၶၢဝ်ႇၶေႃႈထီႉသွင် သိုၵ်းမၢၼ်ႈလွႆတွၼ်းၼႆႉၼေႃႈ တဵၵ်းတဵင်ပေႃႈမႄႈၵူၼ်းမိူင်း ႁႂ်ႈတၢင်ႇၶဝ်ႈသၢၼ် ၶိုၼ်ႈပၼ်ၶဝ် တီႈၼိူဝ်လွႆတွၼ်းၼႆႉၼေႃႈ။ ႁူဝ်ၶၢဝ်ႇၶေႃႈထီႉသၢမ် သိုၵ်းမၢၼ်ႈ ထႅမ်ႁႅင်းသိုၵ်းၼႆႉၼေႃႈ တင်းၼမ် ၶဝ်ႈၸူးတပ်ႉသိုၵ်းယၢင်း KNU ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ဢွၼ်တၢင်းၼႆႉၼေႃႈ။ ဢေႃႈၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းဢၼ်တိတ်းၸပ်းၸိူဝ်းမႅင်းၶူဝ်ႊဝိတ်ႉ 2019 ၵေႃႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ မီးယူႇ 4,630,000 ၼႆႉၼေႃႈ 39,000 ၼႆႉၼေႃႈ 427 ၵေႃႉၼႆႉၼေႃႈ။ မိူင်းထီႉၼိုင်ႈၼႆႉၼေႃႈ တိုၵ်ႉပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ 1,484,000 ၼႆႉၼေႃႈ 285 ၼႆႉၼေႃႈ။ မီးၵူၼ်းလူႉတၢႆၵႂႃႇယဝ်ႉ 80,000 ၼႆႉၼေႃႈ 8,507 ၵေႃႉၼႆႉၼေႃႈ။ မိူင်းထီႉသွင် ပဵၼ်ၼႂ်းမိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 2019 ယူႇတီႈ 274,367 ၵေႃႉၼႆႉၼေႃႈ။ မီးၵူၼ်းလူႉတၢႆၵႂႃႇ 27,459 ၵေႃႉၶႃႈ။ မိူင်းထီႉသၢမ် ပဵၼ်ၼႂ်းမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 272,043 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 2,537 ၵေႃႉၼႆႉၼေႃႈ။ မိူင်းထီႉသီႇ ပဵၼ်ၼႂ်းမိူင်းယူႇၶရဵၼ်းၼႆႉၼေႃႈ ႁိုဝ်ဝႃႈ ယူႇၶရဵၼ်းၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 236,711 ၵေႃႉ မီးၵူၼ်းလႆႈလူႉတၢႆၵႂႃႇ 33,996 ၵေႃႉၼႆႉၼေႃႈ။ မိူင်းထီႉႁႃႈ ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 223,885 ၵေႃႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 31,610 ၵေႃႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉ ၼႂ်းၵမ်ႇၽႃႇထူဝ်ႈလူၵ်ႈၼႆႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 308,810 ၵေႃႉၼႆႉၼေႃႈ။ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ဢၼ်ႁၢဝ်ႈႁႅင်းယူႇယၢမ်းလဵဝ်ၼႆႉၼေႃႈ 4 လၢၼ်ႉပၢႆၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 300,000 ပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ယေႃးၵႃႇတၢင်းပဵၼ်ၼႆႉၼေႃႈ ၸိူဝ်းမႅင်းၶူဝ်ႊဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ် ဢမ်ႇဝႃႈတေပဵၼ် မိူင်းဢမေႇရိၵၢၼ်ႇၼႆႉၼေႃႈ မိူင်းသပဵၼ်း မိူင်းရတ်ႉသျႃး မိူင်းယူႇၶရဵၼ်းၼႆႉၼေႃႈ ယဝ်ႉၵေႃႈ မိူင်းဢီႇတလီႇၼႆႉၼေႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ မိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 182 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 89 ၵေႃႉ မီးၵူၼ်းလႆႈလူႉႁၢႆတၢႆၵႂႃႇ ႁူၵ်းၵေႃႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 3,025 ၵေႃႉၼႆႉၼေႃႈ ႁၢႆလီၶိုၼ်းယဝ်ႉ 2,855 ၵေႃႉ မီးၵူၼ်းလႆႈလူႉႁၢႆတၢႆၵႂႃႇ 56 ၵေႃႉၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူင်းၸိုင်ႈထႆး မီးၵူၼ်းလူႉတၢႆၵႂႃႇယဝ်ႉ 56 ၵေႃႉၼႆႉၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ ႁူၵ်းၵေႃႉၼႆႉၼေႃႈ။ မိူင်းမၢၼ်ႈ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 182 ၵေႃႉၼႆႉၼေႃႈ။ မိူင်းၸိုင်ႈထႆးၵေႃႈ မီးယူႇ 3000 ပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼေႃႈ ၵွပ်ႈဝႃႈ ဝၼ်းမိူဝ်ႈၼႆႉ မၼ်း ဢမ်ႇပႆႇလႆႈဝႃႈ ႁၢႆၵႂႃႇတင်းလၢႆၶႃႈ တိုၵ်ႉမီးဝႆႉယူႇၸွမ်းႁဝ်းၶႃႈၼႆႉၼေႃႈ။ မိူၼ်ၼင်ႇ ဢူင်းၵၢၼ်ဢၼႃႇမႆးလူၵ်ႈၼႆႉၼေႃႈ WHO ပိူၼ်ႈၵေႃႈဝႃႈ ယေႃးၵႃႇတၢင်းပဵၼ် ၶူဝ်ႊဝိတ်ႉ 2019 လူင်ၼႆႉ တေယူႇၵႂႃႇၸွမ်းႁဝ်းၶႃႈ ထႅင်ႈပီယၢဝ်းၶၢဝ်းႁိုင်ၼႆႉၼေႃႈ။ ၵွပ်ႈဝႃႈ ဢမ်ႇပႆႇမီးယႃႈ တႃႇတေမႃးယူတ်းယႃၼႆႉၼေႃႈ ႁႂ်ႈမၼ်းႁၢႆၵႂႃႇလႆႈၵမ်းလဵဝ် လႄႈ ဢမ်ႇပႆႇမီး ဝၵ်ႉသိၼ်းၼႆႉၼေႃႈ တႃႇတေမႃးႁႄႉၵင်ႈ ၶူဝ်ႊဝိတ်ႉ 2019 ၼႆႉလႆႈၼႆႉၼေႃႈ။ ၵွပ်ႈၼၼ်လႄႈ ယႃႇဝႆႉမဝ်မၢင်ၼႆႉၼေႃႈ ဝႆႉသတိ ဝီႇရိယ ႁင်းၽႂ်ႁင်းမၼ်းၼႆႉၼေႃႈ။ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵွပ်ႈဝႃႈ မၼ်းဢမ်ႇပႆႇႁၢႆၵႂႃႇတင်းလၢႆၶႃႈ မၼ်းတိုၵ်ႉမီးယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ ပီႈၼွင်ႉတႆးၶႃႈ ယႃႇပေလူင်လိုမ်းၼႆႉၼေႃႈ။ မႃးတီႈပဵၼ်မိူင်းၸိုင်ႈထႆးၼႆႉၵေႃႈ တိုၵ်ႉမီး ၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇၼႆႉၼေႃႈ ဢမ်ႇပႆႇႁၢႆ 100% ၼႆႉၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ဝႆႉသတိ ႁင်းၽႂ်ႁင်းမၼ်းၶႃႈ။ ဢေႃႈၶႃႈ သိုပ်ႇသေၼႆႉၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ သိုၵ်းမၢၼ်ႈ တီႈလွႆတွၼ်းၼႆႉၼေႃႈ ၸႄႈဝဵင်းမိူင်းၵိုင် တဵၵ်းတဵင် ၸႂ်ႉပေႃႈမႄႈၵူၼ်းမိူင်းၼႆႉၼေႃႈ တေႃႉၶဝ်ႈသၢၼ် သူင်ႇပၼ်ၶဝ်ၼႆႉၼေႃႈ။ သိုၵ်းမၢၼ်ႈ ၸုမ်းၶဝ်ပၵ်းတပ်ႉဝႆႉ တီႈၼိူဝ်လွႆတွၼ်းၼၼ်ႉ လႆႈလူင်းလွႆ ၶဝ်ႈၵႂႃႇတီႈၼႂ်းဝၢၼ်ႈလူင်ၸၢမ် ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင်သေ ယဝ်ႉတဵၵ်းတဵင်ၸႂ်ႉၵူၼ်းဝၢၼ်ႈ ႁႂ်ႈဢဝ် ၵႃးတႃႇသၢမ်လမ်း တေႃႉတၢင်ႇပၼ် ၶဝ်ႈၼမ်ႉတၢင်းၵိၼ် သူင်ႇပၼ်တီႈၼိူဝ်လွႆတွၼ်းၼႆယဝ်ႉ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 2020 ပူၼ်ႉမႃးၼၼ်ႉၼႃႇ ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်း 39 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈမွၵ်ႈ 50 ၵေႃႉပၢႆ လူင်းလွႆတွၼ်းၼႃႇ ၶဝ်ႈၵႂႃႇတီႈၼႂ်းဝၢၼ်ႈလူင်ၸၢမ်သေ လႆႈတဵၵ်းတဵင် ၸႂ်ႉႁႂ်ႈလုင်းၼၼ်ႇတႃႉ လႄႈ လုင်းယႃႇမႃႉ လႄႈ လုင်းသိင်း ၶဝ်သၢမ်ၵေႃႉ ႁႂ်ႈဢဝ်ၵႃးၽႂ်မၼ်းၼႃႇ ၵႂႃႇတၢင်ႇပၼ်ၶဝ်ႈသၢၼ်သိုၵ်းမၢၼ်ႈၶဝ် တီႈႁမ်းငၢႆး ဝႃႈၼႆ။ လုင်းၼၼ်ႇတႃႉ လုင်းယႃႇမႃႉ လုင်းသိင်း ၶဝ်သၢမ်ၵေႃႉၼႆႉ လႆႈဢဝ်ၵႃးသၢမ်လမ်း ၵႂႃႇတၢင်ႇၶဝ်ႈသၢၼ်ၼႃႇ လုၵ်ႉဢဝ်တီႈႁမ်းငၢႆး ႁွတ်ႈထိုင်ၶိုၼ်းၼႃႇ တီႈဝၢၼ်ႈလူင်ၸၢမ် မိူဝ်ႈယၢမ်းၵၢင်ဝၼ်းတဵင်ႈ 12 မူင်းပၢႆသေ သိုၵ်းမၢၼ်ႈ သိုပ်ႇတဵၵ်းတဵင် ၸႂ်ႉႁႂ်ႈသူင်ႇထိုင်တီႈၼိူဝ်လွႆတွၼ်းထႅင်ႈ ဝႃႈၼႆ။ သိုၵ်းမၢၼ်ႈ ၸုမ်းဢၼ်လႆႈတဵၵ်းတဵင် ၸႂ်ႉႁႂ်ႈၵူၼ်းဝၢၼ်ႈ ဢဝ်ၵႃးတၢင်ႇၶဝ်ႈသၢၼ်ပၼ်ၶဝ်ၼႆႉ ပဵၼ်တပ်ႉ ၶမယ 578 ငဝ်ႈတပ်ႉလၢင်းၶိူဝ်း လႄႈ တပ်ႉ ၶလယ 294 ငဝ်ႈတပ်ႉတႃႈသၢင်းမိူင်းပၼ်ႇ ၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း စကခ မၢႆ 17 ဝဵင်းမိူင်းပၼ်ႇ ငဝ်ႈငုၼ်းတိူင်းသိုၵ်း ဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ်သေ လႆႈၶိုၼ်ႈမိူဝ်းတူင်ႉၼိုင်ဝႆႉတီႈၼႂ်းၸႄႈဝဵင်းမိူင်းၵိုင်ၼႆယဝ်ႉ လႆႈႁူႉၸွမ်း မီးၼင်ႇၼႆၶႃႈ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃး တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ မႃးၶီႇၼဵၵ်းတဵၵ်းတဵင်ၼႆႉၼေႃႈ ပေႉၵိၼ် ၼူလၢႆ ႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ။ မိူဝ်ႈၵွၼ်ႇပဵၼ်ဝႆႉၸိူင်ႉႁိုဝ်ၼႆၵေႃႈ ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၼႆႉၼေႃႈ။ လွၵ်းလၢႆးပၢႆးဝူၼ်ႉ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼႆႉၵေႃႈ တိုၵ်ႉမိူၼ်ၵဝ်ႇၵူၺ်းၼႆႉၼေႃႈ ဢမ်ႇပႆႇလၵ်းလၢႆးသင်ၼႆႉၼေႃႈ။ ယၢမ်ႈၶီႇၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်း မိူဝ်ႈၵွၼ်ႇပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၼႆႉၼေႃႈ။ ပဵၼ်သိုၵ်းလူင်ပွင်ၸိုင်ႈၼႆႉၼေႃႈ ၵူၺ်းၵႃႈ လၢႆးႁဵတ်းလၢႆးသၢင်ႈၶဝ် ဢမ်ႇမိူၼ်သိုၵ်းလူင်ပွင်ၸိုင်ႈၼႆႉၼေႃႈ မိူၼ်သိုၵ်းၵူၼ်းယွၼ်း လႄႈ မိူၼ်ပဵၼ်သိုၵ်းၼႆႉၼေႃႈ ၵူၼ်းႁၢႆႉၵူၼ်းၸူၼ်ၼႆႉၼေႃႈ ဢမ်ႇၸႂ်ႈသိုၵ်းလူင်ပွင်ၸိုင်ႈၼႆႉၼေႃႈ။ သင်ဝႃႈပဵၼ်သိုၵ်းလူင်ပွင်ၸိုင်ႈၼႆ ပိူၼ်ႈတေလႆႈ ၸွႆႈထႅမ်ပေႃႈမႄႈၵူၼ်းမိူင်း လႄႈ ၵႅတ်ႇၶႄႁႄႉၵင်ႈပၼ်ၼႆႉၼေႃႈ ၽေးၶဵၼ် ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇၶီႇၼဵၵ်းတဵၵ်းတဵင် ပေႉၵိၼ် လူလၢႆ ပေႃႈမႄႈၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၶႃႈ ပိူၼ်ႈတေႁွင်ႉဝႃႈ သိုၵ်းလူင်ပွင်ၸိုင်ႈ တႄႉၼႆႉၼေႃႈ မိူၼ်ၼင်ႇမိူင်းၸိုင်ႈထႆးၼႆႉၼေႃႈ ႁဵတ်းသင်ၵေႃႈ ပိူၼ်ႈတေၸၢင်ႈဢဝ်ၶႃႈ ဢမ်ႇၸႂ်ႉလၢႆၼႆႉၼေႃႈ တေလႆႈပဵၼ်ၸိူင်ႉၼၼ်ၶႃႈ။ သင်ဝႃႈပဵၼ်သိုၵ်းလူင်ပွင်ၸိုင်ႈ ဢၼ်ၶႅမ်ႉမၼ်းၼႆႉၼေႃႈ မိူၼ်ၼင်ႇသိုၵ်းမၢၼ်ႈၶဝ်ႁဵတ်းသၢင်ႈယူႇဝၼ်းမိူဝ်ႈၼႆႉၼႆႉၵေႃႈ မိူၼ်ၼင်ႇဝႃႈပဵၼ်သိုၵ်းၵူၼ်းယွၼ်းလႄႈ ပဵၼ်သိုၵ်းၵူၼ်းႁၢႆႉ ၵူၼ်းၸူၼ်ၵူၺ်းၼႆႉၼေႃႈ ဢမ်ႇၸႂ်ႈသိုၵ်းလူင်ပွင်ၸိုင်ႈၼႆႉၼေႃႈ။ ဢေႃႈၶႃႈ လၢႆးလၢႆးသၢင်ႈသိုၵ်းမၢၼ်ႈၶဝ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ မႃးၶၢဝ်းတၢင်း 72 ပီ 73 ပီၼႆႉ ပီႈၼွင်ႉတႆးၶႃႈၼႆႉၵေႃႈ တေႁူႉလႄႈ တေပွင်ႇၸႂ်ယူႇႁင်းၽႂ်ႁင်းမၼ်းၼႆႉၼေႃႈ။ ၵွပ်ႈဝႃႈႁဝ်းၶႃႈ ႁူႉယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ၵွပ်ႈဝႃႈ တိုၵ်ႉယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ် ယူႇဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဝၼ်းၼႆႉၵေႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဢဝ်တိူဝ်ႉတၢင်းလွင်ႈၵိုတ်းတိုၵ်းသေၼႆႉၼေႃႈ ၽိူမ်ႉထႅမ်ႁႅင်းသိုၵ်း လႄႈ ႁဵတ်းႁႂ်ႈတုမ်ႉတိူဝ်ႉၼႂ်းၵၢၼ်ၵေႃႇသၢင်ႈလွင်ႈယုမ်ႇယမ်ၼႆႉၼေႃႈ။ မိူဝ်ႈဝႃးဝၼ်းထီႉ 15 လိူၼ်ထူၼ်ႈ 5 2020 လိူၼ် 6 လွင်ႈ 9 ၶမ်ႈ ပီတႆး 2114 ၼႆႉ ၵဵဝ်ႇလူၺ်ႈလွင်ႈၶႅင်ႇတႃႉ ၵၢၼ်ၽေႃႇၼမ်ႉၼေႇတူဝ်ႇ ၶေႃႈတူၵ်းလူင်းလႄႈ ၸႂ်ၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ ဢၼ်ယူႇယၢမ်းလဵဝ်ၼႆႉ ယွၼ်ႉသိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈတင်းၼမ်ၼႆႉ ႁဵတ်းႁႂ်ႈ လွင်ႈယုမ်ႇယမ်လႆႈယုပ်ႈယွမ်းၼႆႉၼေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼၼ်ႉ ပႃးဝႆႉဝႃႈ ၼႂ်းတီႈၵုမ်းၵမ် KNU ဢၼ်ပဵၼ်ၸႄႈတွၼ်ႈၽႃႇဢၼ်ႇ တပ်ႉၸုမ်းမၢႆ 7 ၼႆႉၼေႃႈ၊ ၸႄႈတွၼ်ႈတွင်ႇငူႇၼႆႉၼေႃႈ တပ်ႉၸုမ်းမၢႆ 2 လႄႈ ၸႄႈတွၼ်ႈၽႃႇပုၼ်ႇ တပ်ႉၸုမ်းမၢႆ 5 ၼႆႉၼေႃႈ။ ၼၼ်ႉ ယွၼ်ႉသိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶႂၢၵ်ႈတပ်ႉၼမ်လိူဝ်သေ ၵူႈပီပီလႄႈ ႁဵတ်းႁႂ်ႈ တုမ်ႉတိူဝ်ႉၼႂ်းၵၢၼ်ၵေႃႇသၢင်ႈလွင်ႈယုမ်ႇယမ်သွင်ၽၢႆႇ တွၼ်ႈတႃႇၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်း ပေႃးတေမၼ်ႈၵိုမ်းၼႆယဝ်ႉ။ ပတူဝ်ႇၸေႃးတႃႉ ၸူဝ်းမူးၼႆႉၼေႃႈ ၽူႈၼမ်းၼႂ်းၵူႈလွင်ႈလွင်ႈ KNU လၢတ်ႈဝႃႈ ၽၢင်ႁၢင်ႈသိုၵ်းမၢၼ်ႈ ႁဵတ်းသၢင်ႈၼႆႉ လွင်ႈၶႂ်ႈႁႂ်ႈတၢင်းၽိတ်း ၼမ်မႃးတိၵ်းတိၵ်းလႄႈ တွၼ်ႈတႃႇတေ ပေႃႈမႄႈၵူၼ်းမိူင်းၵေႃႈ ယိင်ႈၶႅၼ်းႁဵတ်းႁႂ်ႈ ဢမ်ႇမီးလွင်ႈယုမ်ႇယမ်ၸႂ်ၵၼ်ၼႃႇ ၼိူဝ်လွင်ႈငမ်းယဵၼ်မႃး ပေႃးမႃးထတ်းသၢင်တူၺ်း ယၢမ်းလဵဝ် ပေႃးၼႆ ၽၢႆႇသိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶႂၢၵ်ႈတပ်ႉၼမ်လိူဝ်ၵဝ်ႇထႅင်ႈသွင်ပုၼ်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈတပ်ႉသိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶႂၢၵ်ႈတပ်ႉၼမ်လိူဝ်ၵဝ်ႇထႅင်ႈၼႆႉ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ယင်းတိုၵ်းသူၼ်းပႃးဝႃႈ ၸွမ်းၼင်ႇလိၵ်ႈၶေႃႈမၢႆ ၶေႃႈတူၵ်းလူင်းလႄႈ ၸႂ်ၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ၼႂ်းတွၼ်ႈ 3 ၵၢၼ်ႁႃမီးဝႆႉၼၼ်ႉသေ ယူႇတီႈတပ်ႉသိုၵ်းမၢၼ်ႈ လူဝ်ႇလႆႈတိုဝ်းၵမ်ႁဵတ်းၸွမ်းၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉၼေႃႈ လႆႈဢွၵ်ႇၶေႃႈပိုၼ်ၽၢဝ်ႇ ၵိုတ်းတိုၵ်းထႅင်ႈ ၶၢဝ်းတၢင်းလိူၼ်ပၢႆၼႆႉၼေႃႈ။ ၵူၺ်းၵႃႈ သိုၵ်းမၢၼ်ႈသမ်ႉ ၽိူမ်ႉထႅမ်ႁႅင်းသိုၵ်း ၶဝ်ႈၵႂႃႇတီႈမိူင်းယၢင်းၼႆႉၼေႃႈ KNU ထႅင်ႈတင်းၼမ်ၼႆႉၼေႃႈ။ ဢၼ်ၼႆႉႁဵတ်းႁႂ်ႈ ပီႈၼွင်ႉယၢင်းႁဝ်းၼႆႉၼေႃႈ KNU ၼႆႉၵေႃႈ ပဵၼ်ဢၼ်လႆႈမႆႈၸႂ်ဝႆႉၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၵေႃႈ ၶဝ်လႆႈပရၵၢတ်ႇၼႆႉၼေႃႈ ၵိုတ်းတိုၵ်းထႅင်ႈ ၶၢဝ်းတၢင်းလိူၼ်ပၢႆၼႆႉၼေႃႈ။ ၵူၺ်းၵႃႈသမ်ႉ ၽိူမ်ႉထႅမ်ႁႅင်းသိုၵ်းၼႆႉၼေႃႈ ၶဝ်ႈၵႂႃႇတီႈမိူင်းယၢင်း KNU ထႅင်ႈတင်းၼမ်ၼႆႉ ႁဵတ်းႁႂ်ႈပီႈၼွင်ႉယၢင်းၶဝ်ၼႆႉၵေႃႈ မႆႈၸႂ်ဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၶဝ်ၼႆႉၼေႃႈ ၽိူမ်ႉထႅမ်ႁႅင်းသိုၵ်း ဢမ်ႇဝႃႈတေပဵၼ်မိူင်းသၼ်လွႆၸိုင်ႈတႆးၶဝ်ၵေႃႈလီ ဢမ်ႇဝႃႈတေပဵၼ်မိူင်းယၢင်းၵေႃႈလီၼႆႉၼေႃႈ ၵူႈဝၢၼ်ႈၵူႈမိူင်းၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈဢၼ်ပီႈၼွင်ႉတႆးၶဝ်လႄႈ ပီႈၼွင်ႉၵူႈၸၢဝ်းၶိူဝ်း လူဝ်ႇလႆႈမႃးႁူမ်ႈႁွမ်းၼႆႉၼေႃႈ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႄႈ မႃးတေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ ႁႂ်ႈပေႃးလႆႈၶိုၼ်းမႃး မိူင်းၽႂ်မၼ်းၼႆႉၼေႃႈ ႁႂ်ႈမီးလွင်ႈဢုပ်ႉပိူင်ႇႁင်းၶေႃလႄႈ မီးလွင်ႈ သုၼ်ႇလႆႈသုၼ်ႇပဵၼ် ၼႂ်းလွင်ႈတႅပ်းတတ်းႁင်းၶေႃၼႆႉၼေႃႈ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ႁႃႉ ယႃႇပႂ်ႉၶၢဝ်းယၢမ်း ၶၢဝ်းယၢမ်းဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ၶေႃႈၵမ်းလိုၼ်းသုတ်းၼႆႉၼေႃႈ ယွၼ်းႁႂ်ႈပီႈၼွင်ႉတႆးႁဝ်းၶႃႈ သင်ဝႃႈၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၵေႃႈ ၵူတ်းတိတ်းတၢမ်းပၼ်ၼႆႉၼေႃႈ ၵူတ်းလၢႆႉ ၵူတ်းသျႄး ႁႂ်ႈပေႃးပဵၼ်ႁႅင်းၸႂ်ၼႆႉၼေႃႈ ပၼ်ၶႃႈ ၸၢႆးယွတ်ႈၼုမ်ႇ ႁႂ်ႈပေႃးတေလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။